ၶႃႈလႆႈႁၼ်ၶၢဝ်ႇ ၼႂ်းၸုမ်း SSPP ၶဝ်တၢင်ႇၼေႃႈ ၵႂႃႇၺွပ်းလႆႈ ၶူဝ်းလၢႆး ဢဝ်မႃးလူင်းတိၵ်းတိၵ်း ဢဝ်မႃးလူင်း ဢၼ်ၼႆႉဝႃႈ သိုၵ်း RCSS ၶူဝ်းလၢႆးၼႆႉ ၵႂႃႇငွႆးယိုဝ်းၶဝ်လႄႈ တူၵ်းသုမ်း လႄႈ ပၢႆႈပႅတ်ႇတပ်ႉၼေႃႈ လႆႈပွႆႇပႅတ်ႈလႄႈၵေႃႈ လႅၼ်ႈပၢႆႈ ပေႃးဢမ်ႇတၼ်းၼႆဝႃႈ တႄႉၶဝ်လႆႈတူဝ်တၢႆ တူဝ်တၢႆတႄႉ ဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်ၼႆႉၼႆႉ ၶႃႈၵေႃႈ ယၢမ်ႈလၢတ်ႈတႃႇသေႇဝႃႈ ဢမ်ႇဝႃႈၶူဝ်းလၢႆးၵေႃႈ ယဝ်ႉလႆႈၶူဝ်းၶဵဝ်၊ ၶူဝ်းၶဵဝ်ၵေႃႈ ယဝ်ႉလႆႈၶူဝ်းလၢႆး။ မၼ်းပဵၼ်တၢင်းယုပ်ႈယွမ်းလူင် ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း။ ပဵၼ်တၢင်းဢၼ်ပိူၼ်ႈႁၼ်ႁဝ်းလႄႈ ပိူၼ်ႈၶႂ်ႈၶူဝ်ၼႃႈႁဝ်းဝႆႉ။ ၵၢၼ်တီႈသူဢဝ်ၶူဝ်းလၢႆးလႄႈ ၶူဝ်းၶဵဝ်ၵေႃႈယဝ်ႉ ဢဝ်မႃးလူင်းၼႂ်းၼႅတ်ႉၼႂ်းယၢင်ႇၼႆႉၼႃႇ။ ၼႂ်းတၢင်ႇၼိူဝ်လႅင်းယုင်ႈယုင်ႈ ၶူဝ်းၶဵဝ်ၵႂႃႇလႆႈၶူဝ်းလၢႆးၵေႃႈယဝ်ႉ မႃးတၢင်ႇၼႄယုင်ႈယုင်ႈၼႆႉ ပိူၼ်ႈဢၢမ်းမႃးသူလႅတ်း ပိူၼ်ႈဢၢမ်းမႃးသူၵျႃႉၶူဝ်ၶႅၼ်ႇ ပိူၼ်ႈဢၢမ်းမႃးသူငိူဝ်ႈဝႆႉ။ ပိူၼ်ႈႁဵတ်းႁႂ်ႈႁဝ်း ပိူၼ်ႈတၢင်းမၼ်းတူၺ်းႁဝ်းဝႃႈ ႁဝ်းပဵၼ်ငိူဝ်ႈဝႆႉ။ ႁဝ်းၵၼ်တိုၵ်းၵၼ်ၼႆလႄႈ မႃးတၢင်ႇလူင်းၼႄပိူၼ်ႈၼႆႉ မၼ်းပဵၼ်ၼႄၼမ်ႉငိူဝ်ႈႁဝ်းၼႄပိူၼ်ႈၼႃႇ။ ၶႂ်ႈၵေႃႈ ဢၼ်သူတိုၵ်းၵၼ်မိူဝ်ႈၼႆႉၼႆႉၵေႃႈ သူပႆႇတၢင်ႇယၢင်ႈပိူၼ်ႈ ပေႃးဝႃႈ ပေႃးငိူဝ်ႈၵူၼ်းဢဝ်ၵူၼ်းမိူင်း ပွင်ႇၵၼ်တင်းဝၢၼ်ႈတင်းမိူင်း ၵူၼ်းဝၢၼ်ႈၵူၼ်းမိူင်း လႃႇၵၼ်တင်းမိူင်း ဝႃႈႁူမ်ႈၵၼ်လႆႈ ၵိုတ်းတိုၵ်းၵၼ်တင်းလၢႆပွၵ်ႈ သၢမ်သီႇႁႃႈပွၵ်ႈၵေႃႈ ယင်းၵႂႃႇႁႃလမ်းယိုဝ်းလမ်းတိုၵ်းၵၼ်တိၵ်းတိၵ်း ဢမ်ႇယွမ်းဝႆႉ။ ပေႃးလႆႈၵၼ်မႃးသမ်ႉ ပေႃးလႆႈၶူဝ်းလၢႆး သွင်သၢမ်ၸုမ်းၼႆႉ လႆႈမၢၵ်ႇႁူဝ် လႆႈယၢင်ႇဢၼ်ၼႆႉ မႃးတၢင်ႇၼိူဝ်လႅင်းၼိူဝ်ယၢင်ႇၼႆႉ မၼ်းပဵၼ်တၢင်းယုပ်ႈယွမ်းလူင် ၸိူဝ်ႉၶိူဝ်းတႆးႁဝ်း ပဵၼ်တပ်ႉသိုၵ်းတႆးႁဝ်း မၼ်းမီးၵႃႈမီးၶၼ် ပိူၼ်ႈဢဝ်ၵုင်ႇဢဝ်မုၼ်ၸွမ်းမၼ်းၵႂႃႇ ပိူၼ်ႈလႆႈဢၢပ်ႇၼမ်ႉငိူဝ်ႈႁဝ်းဝႆႉ။ ၵၢၼ်တီႈသူၵႂႃႇၺွပ်းၵႂႃႇၵၼ်ၼႆႉ မၼ်းတၢင်ႇလူင်းၼႆႉၼႃႇ။ ဢမ်ႇဝႃႈၶူဝ်းလၢႆးၵေႃႈလႆႈ ၶူဝ်းၶဵဝ်ၵေႃႈယဝ်ႉ ၶူဝ်းၶဵဝ်လႆႈၶူဝ်းလၢႆး ဢၼ်ၼႆႉၵေႃႈ တိုၵ်ႉဢမ်ႇႁၼ်ၸွမ်းၼႃႇ မၼ်းဢမ်ႇႁၼ်လီၸွမ်း။ မၼ်းပဵၼ်တၢင်းယုပ်ႈယွမ်းလူင် ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း ပဵၼ် ဢၼ်ပဵၼ်ပေႃႈမႄႈၵူၼ်းမိူင်းတႆးႁဝ်းဢႃႈ ၵူၼ်းမိူင်းတႆးၼႆႉ ၶဝ်လႆႈႁၼ်တၢင်ႇၼိူဝ်လႅင်းၼႆႉ ပိူၼ်ႈဢိမ်ႇမိူဝ်ႇၼႃႈၸၢၼ်ၵၢၼ်သိုၵ်း တႃႇတေၶႂ်ႈႁဵတ်းသိုၵ်း ပိူၼ်ႈဢိမ်ႇၸၢၼ်ၵၢၼ်သိုၵ်း ဢိမ်ႇၸၢၼ်တပ်ႉသိုၵ်းတႆး ဢမ်ႇဝႃႈၸုမ်းလႂ်ၵေႃႈယဝ်ႉ ဢိမ်ႇၸၢၼ်လွင်ႈလၢႆးႁဵတ်း ဢၼ်သူႁဵတ်းဢွၵ်ႇဝၼ်းမိူဝ်ႈၼႆႉ မၼ်းမီးၽွၼ်းလီ ပုၼ်ႈတႃႇၸိူဝ်ႉၶိူဝ်းတႆး။ လႆႈၵၼ်သၢမ်သီႇၵူၼ်း သၢမ်သီႇၸုမ်း မႃးတၢင်ႇလူင်း တၢင်ႇလူင်းၼႆႉ ၽၼ်းဢႃႈ ပိူၼ်ႈတိုၵ်းမၢၼ်ႈ ပိူၼ်ႈလႆႈယၢင်ႇ တိုၵ်းမၢၼ်ႈ ဢဝ်ၵူဝ်တၢႆမၢၼ်ႈ ပဵၼ်ပၢၵ်ႇပဵၼ်ယၢင်ႇ မႃးတၢင်ႇ မႃးၵွင်ႈ ပႃးၵေႃႈ ၵၢပ်ႇလဵၵ်းလူင်း မႃးတၢင်ႇၼႆႉ ဢၼ်ၸိူဝ်းၼၼ်ႉ ဢၼ်ပိူၼ်ႈယုၵ်ႉယွင်ႈၼမ်ႉၸႂ် ပိူၼ်ႈလီယုၵ်ႉယွင်ႈ ၽူႈၶဵၼ်ၶဝ်ၵေႃႈႁူႉလူး ဝႃႈပဵၼ်မၢၼ်ႈ ဢမ်ႇႁၼ်ဢႃႈ မၢၼ်ႈဢဝ်မႃးပွႆႇမၢၵ်ႇ ဢဝ်မႃးၵူၼ်းၵူၼ်းၼႆႉ မိူင်းယႂ်ႇသူ မိူဝ်ႈတၢင်ႇၵူၼ်းၸဵပ်းၵူၼ်းယၢင်ႇ မိူဝ်ႈတၢင်ႇဝၼ်းၵႂႃႇသူင်ႇမၼ်းမႃးတီႈမိူင်းယႂ်ႇ ဢမ်ႇႁၼ်ဢႃႈ မၢၼ်ႈဢဝ်ပိူၼ်ႈၸွင်ႇပိူၼ်ႈမႃး ဝူၼ်ႉႁိုဝ်ဝႃႈ ပဵၼ်ၵူၼ်းမိူင်းယူႇၵႃႈလႂ် ၵူၼ်းသိုၵ်းယူႇၵႃႈလႂ် ပိူၼ်ႈမၢၵ်ႇယုပ်ႈ ယုပ်ႈၵေႃႈ မႃးႁႆႈသီႇပေႃႉ ဝႃႈမိူဝ်ႈသိုၼ်းၼႆႉ ၵေႃႈမႃးႁႆႈလႃႈသဵဝ်ႈၼႆႉ ၵူၼ်းတၢႆႁူဝ်ဝၼ်းဢႃႈ ပဵၼ် 10 20 30 ၼႆႉ မၢၼ်ႈႁဵတ်းၼႆႉၼႃႇ မၼ်းဝူၼ်ႉဢဝ် ပဵၼ်သင် ပဵၼ်ၵူၼ်းမိူင်း ပဵၼ်ယၢင်ႇ မၼ်းတူၺ်း မၼ်းႁႆႈလီလႄႈ ဝူၼ်ႉဢဝ် ဢၼ်ၼၼ်ႉၼႃႇ ပဵၼ်ၽူႈၶဵၼ်ႁဝ်း။ ၵမ်းၼႆႉ ဝႃႈသူဢႃႈ လႆႈၵၼ်ၼႆႉ ယိုဝ်းၵၼ်ၼႆႉ ဢၼ်ၼႆႉ ၶူဝ်းၸုမ်ႇထွင်ႇၸုမ်ႇၼႆႉ ၵႂႃႇႁႃလမ်းယိုဝ်းၵၼ်ၼႆႉ ၵဝ်းၵၼ်ၼႆႉ ဢမ်ႇယွမ်းဝႆႉ။ မိူၼ်တင်းဝႃႈ သူႁဵတ်းတင်းၵူၼ်းမိူင်းတႆးၼႆႉ မိပ်ႇငႅၼ်းႁႂ်ႈၸိူဝ်ႉၶိူဝ်းတႆးႁဝ်းပၢႆႈဝႆႉ၊ မိပ်ႇငႅၼ်းႁႂ်ႈၵူၼ်းၶိူဝ်းတႆးႁဝ်းၼႆႉ လီၸင်းၼႃႈသူ လီၸင်း လီၸိုဝ်ႈမိူဝ်ႈဝႃႈ ၸၢတ်ႈၵၢၼ်သိုၵ်း ဢမ်ႇၸႂ်ႈဝႃႈယၢင်ႇ မၼ်းပဵၼ်လွင်ႈ မီးႁႅင်းၸႂ် တႃႇတေၶႂ်ႈၵမ်ႉထႅမ်သိုၵ်းတႆး။ ပေႃးႁၼ်လွင်ႈၸိူဝ်းၼႆႉၼႃႇ ဢမ်ႇဝႃႈၶူဝ်းၶဵဝ်ၵေႃႈယဝ်ႉ ဝႃႈၶူဝ်းလၢႆးၵေႃႈယဝ်ႉ ပေႃးဢဝ်ၺွပ်းၵၼ်ၼႆႉ ၺွပ်းလႆႈၵၼ်ၼႆႉ တၢင်ႇၵၼ်။ ဢၼ်မၼ်းပဵၼ်ၽွၼ်းလီ ၵႂႃႇၵၢဝ်ႇၼႄၵၼ် သႄႉၼႄၵၼ်ဝႃႈ ဢၼ်ၼႆႉၸုမ်းၼႆႉႁဵတ်းၼႆႉ ၸုမ်းၼႆႉၼႆႉ ၼႄၵၼ်ၵႂႃႇၼႄၵၼ်မႃးၼႆႉ မီးၽွၼ်းလီယၢင်ႇမူတ်း ၸိူဝ်ႉၶိူဝ်းတႆး။ ပုၼ်ႈတႃႇၵူၼ်းမိူင်းတႆးၵေႃႈ လီမိူဝ်ႇၸၢၼ်ႈ ဢၼ်မီးၸႂ်ႁၵ်ႉၸိူဝ်ႉၶိူဝ်းၵေႃႈ ပေႃးႁၼ်ၸိူင်ႉၼႆၼႆႉ မၼ်းလီဢၢႆပိူၼ်ႈ။ ဢၼ်ၼႆႉၵေႃႈလၢတ်ႈ ႁဝ်းလၢတ်ႈမဵဝ်းၼိုင်ႈ ႁဝ်းႁဵတ်းမဵဝ်းၼိုင်ႈ၊ ႁဝ်းဢုပ်ႇမဵဝ်းၼိုင်ႈ ႁဝ်းႁဵတ်းမဵဝ်းၼိုင်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပိူၼ်ႈႁၼ် ၼမ်ႉၸႂ်ႁဝ်းတႆးႁဝ်း။ ၵမ်းၼႆႉ ပေႃးပဵၼ်တပ်ႉသိုၵ်းပိူၼ်ႈသမ်ႉ ႁဝ်းဢူၼ်ႈဢူၼ်ႈဢွၼ်ႇဢွၼ်ႇ ပိူၼ်ႈဢွၵ်ႇလိၵ်ႈသင် ပိူၼ်ႈႁဵတ်းႁဝ်းၵေႃႈ ႁဝ်းၵႂႃႇဢွၵ်ႇလိၵ်ႈ တၢင်ႇၼႂ်းပိူၼ်ႈၼႆႉ ႁဵတ်းၼႆၵေႃႈ ႁဝ်းဢမ်ႇၼႄၵွင်ႈၼႄႁႅၼ်ႇ ယၢင်ႇသိုၵ်းပွတ်းႁွင်ႇ ႁဵတ်းဝၼ်းမိူဝ်ႈၼႆႉၼႃႇ ၵေႃႈပဵၼ်ဢၼ်တႄႉ။ တႄႇမၼ်းၼႄၶူဝ်းၶဵဝ်ၼႃႇ မၼ်းပဵၼ်လွင်ႈတႄႉမၼ်း သူၵေႃႈတွင်ႈယွမ်းႁပ်ႉ။ ႁဵတ်းသင်ႁဝ်း ပေႃးပိူၼ်ႈသူသမ်ႉ ၶွႆပၼ်ဝႄႈပၼ်ဝႄႈပၼ် တပ်ႉပွတ်းႁွင်ႇၼႆႉ ပိူၼ်ႈၸႂ်ႉသူၶၢႆႉၵၼ်လႄႈ သူၶၢႆႉၵူႈတီႈၵူႈတီႈ။ မိူင်းတႆး ၼႃႈတီႈသူ ပေႃးသိုၵ်းတႆးၶူဝ်းလၢႆးၼႆႉ ၶဝ်ႈမႃးဢိတ်းၵႄႈ သူၵႂႃႇၶႅၼ်ၵႂႃႇႁႄႉၵႂႃႇၵင်ႈ ၵႂႃႇလမ်းပိုတ်းလမ်းယိုဝ်း ၵႂႃႇႁွင်ႉပိူၼ်ႈမႃးတိုၵ်း ပေႉၵေႃႈ ၵႂႃႇႁွင်ႉပိူၼ်ႈမႃး သၢမ်သီႇၸုမ်း မႃးလမ်းတိုၵ်းၸုမ်းလဵဝ်။ ဝၼ်းမိူဝ်ႈၼႆႉၵေႃႈ ဢၼ်သူၶႅၼ် ဝၼ်းမိူဝ်ႈၼႆႉၵေႃႈ သူဢမ်ႇၸႂ်ႈယူႇလႆႈလူး ဝၼ်းမိူဝ်ႈၼႆႉ သူဢမ်ႇတူၺ်းဢၼ်ၼၼ်ႉ။ ၵေႃႈဢုပ်ႇၼႆႉၵေႃႈ မၼ်းၵေႃႈမိူၼ် မၼ်းၵေႃႈၵၢပ်ႈတၢင်းၵဝ်ႇတၢင်းလဵဝ် ႁဵတ်းသင်လႄႈၵေႃႈ ၵၢပ်ႈတၢင်းလဵဝ် ၵေႃႈမၼ်းမိူၼ်ၼၼ်ႉတႄႉ ဝၼ်းမိူဝ်ႈၼႆႉ ပိူၼ်ႈလိုပ်ႈသူၼႆႉ ပေႃးဢမ်ႇၶိုၼ်ႈၶႅၼ်ႇ ၵူၼ်းမိူင်းတႆးၵေႃႈ လႆႈသွင်ႈလႆႈပၢႆႈ ဢမ်ႇမီးၽႂ်ႁူမ်ႇလူမ်ႈပၼ်လႆႈ ဝၼ်းမိူဝ်ႈၼႆႉ သူဢမ်ႇတူၺ်းလႃႈ။ ဢၼ်ၼႆႉသမ်ႉ ပေႃးသူလႆႈၶူဝ်း လႆႈၶူဝ်းတႆး သွင်သၢမ်ၸုမ်းၼႆႉ မႃးလူင်းမႃးပျႃးၼႆ ပိူၼ်ႈၼႆႉ ပိူၼ်ႈဢၢမ်းၶႃႈ။ ၼႆႉ ၵူၼ်းမိူင်းတႆး လီမိူဝ်ႇလီၸၢၼ်ႈ ၵူၼ်းမိူင်းတႆး လီၸင်းၼႃႈသူဝႆႉ ဢမ်ႇမီးလွင်ႈသင် ယႃႇပေႁဵတ်းလွင်ႈၸိူဝ်းၼႆႉ မၼ်းဢမ်ႇမီးၽွၼ်းလီသင်။ ၵိုတ်းလႆႈၵေႃႈ ၵိုတ်းလႆႈလႃႈ။ ပေႃးသူႁူႉသူၵျႃႉလႆႈ သူႁဵတ်းၵၼ် ပေႃးသူႁဵတ်းၼႆလႆႈ မီးၽႂ်ႁဵတ်းလေႃႇ သိုၵ်းတႆး မႃးၸုမ်းလႂ်ၵေႃႈယဝ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ထတ်းသၢင်ႁႂ်ႈႁဵတ်းတူၺ်းလႄႈ ဢၼ်သူႁဵတ်းဝၼ်းမိူဝ်ႈၼႆႉ ဝႃႈမၼ်းၽိတ်းလႄႈမၼ်းထုၵ်ႇ ၸုမ်းလႂ်ၵေႃႈယဝ်ႉ ယႃႇပေႁဵတ်းၶႃႈ။ ဢဝ်တၢင်ႇၼိူဝ်လႅင်းၼႆႉ သူႁဵတ်းၵေႃႈႁဵတ်းဢႃႈ။ ပေႃးသူဢမ်ႇႁဵတ်းၵေႃႈ မၼ်းႁၢမ်ႈဢမ်ႇလႆႈလူး။ တိုၵ်းသူၼ်းႁႂ်ႈႁူမ်ႈၵၼ်ၵေႃႈ ဢမ်ႇႁူမ်ႈၵၼ်လႆႈ ၸမ်တိုၵ်းၸမ်ယႃႉၵၼ်ၼႆ ၵမ်းတၢင်ႇၼိူဝ်လႅင်းၵေႃႈ ၼႆႉၵေႃႈ လႄႈ ၶေႃၶႅပ်းႁၢင်ႈယုင်ႈယုင်ႈမႃးသႂ်ႇ ၵမ်းၶီႇၵႃးမႃး ႁဝ်းယူႇပတ်ႉၸၢၼ်းၼႆႉ ႁဝ်းၵႄႈၼႃႇ ႁဝ်းဢုပ်ႇၼႆႉ ၶူဝ်းၶဵဝ်ၵႃႈလႆႈၵူႈတီႈ ယင်းၶူဝ်းလၢႆးယူႇလႆႈ ၵႃႈလႆႈမိူင်းလႆႈၼႆႉ ဢၼ်ၼၼ်ႉမိူင်းတႆးၶႃႈ ဢၼ်ၼၼ်ႉ ဢၼ်သူၵႂႃႇယူႇလႆႈၵူႈတီႈ သူၵႂႃႇလႆႈၵူႈတီႈ ၶူဝ်းလၢႆးလူဝ်ႇၵႂႃႇလႆႈၵူႈတီႈ။ ၵူၺ်းၵႃႈ ႁဝ်းပဵၼ်တႆးမိူၼ်ၵၼ်ႁႅင်း ႁဝ်းသမ်ႉမႃးၵျၢမ်းတေႃႇၵၼ် မႃးႁၢႆႉတေႃႇၵၼ် မႃးၶႅၼ်ႇတေႃႇၵၼ်ႁႅင်း မၼ်းဢမ်ႇလႆႈသင်။ ႁဝ်းလႆႈသင်ဝၼ်းမိူဝ်ႈၼႆႉ ႁဝ်းဢမ်ႇလႆႈသင်။ ပိူၼ်ႈလႆႈ ပေႃးႁဝ်းၵႂႃႇႁွင်ႉပိူၼ်ႈမႃးတိုၵ်းတႆးၵေႃႈ မိူၼ်တင်းႁဝ်းႁဵတ်းၵၢၼ်ပိူၼ်ႈဝႆႉ။ ပေႃးပိူၼ်ႈဝႃႈသူ သူၵေႃႈ သူၵေႃႈဢမ်ႇၸႂ်လမ်။ မိူၼ်တင်းၽူႈ သူၵေႃႈႁွင်ႉပိူၼ်ႈ မႃးပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇဝႆႉ။ ပေႃးႁဝ်းဝႃႈၼႆၵေႃႈသမ်ႉ ၵူၼ်းမိူင်းတႆးဝႃႈၼႆၵေႃႈသမ်ႉ ၸႂ်လမ်ၸႂ်ၵမ် မႃးႁဵတ်း မႃးယူႇပိူၼ်ႈၼႆႉ ဢုပ်ႇပႅပ်ႈပႅပ်ႈပႅပ်ႈ မိူၼ်ၼႆၵၼ်ၼႃႇ ၵႂၢမ်းၼႆႉ။ မၼ်း ပေႃးပိူၼ်ႈလၢတ်ႈ ဢၼ်ပေႃးပိူၼ်ႈလၢတ်ႈမွၵ်ႇႁႂ်ႈသူႁူႉတူဝ်ဝႃႈ ဢၼ်လၢႆးႁဵတ်းဝႆႉ မၼ်းမီးၽွၼ်းလီ မၼ်းတႃႇၸိူဝ်ႉၶိူဝ်းတႆး။ မိူၼ်တင်းသူၶၢႆၽႅၼ်ႇလိၼ်မိူင်းတႆးၵူၺ်း၊ မိူၼ်တင်းသူႁပ်ႉၸၢင်ႈပိူၼ်ႈၼႆႉ မႃးလမ်းယႃႉတႆး တိုၵ်းတႆး မူၺ်ႉတႆး ၽဵဝ်ႈတႆးၵူၺ်း၊ မီးၽွၼ်းလီသင်၊ မီးၵူၼ်းမိူင်း ၵူၼ်းမိူင်းတိုၼ်းသၢၼ်ၶတ်းႁူဝ်ပၢၵ်ႇလဵမ်ႈ၊ မီးၽွၼ်းလီ မၼ်းတႃႇၸိူဝ်ႉၶိူဝ်းတႆး ဢၼ်သူႁဵတ်းဝၼ်းမိူဝ်ႈၼႆႉ။ လွၼ်ႉ 3-4 ၶူပ်ႇၵေႃႈ ပေႃးတိုၼ်းႁူႉ ဢၼ်သူႁဵတ်းဝၼ်းမိူဝ်ႈၼႆႉ။ သူလီမႃး ပေႃးသူတ်းသူတ်း ပႅတ်ႉပႅတ်ႉလႅၼ်လႅၼ်မႃး ပီယၢဝ်းၶၢဝ်းႁိုင်ၼႆႉ ဝၼ်းမိူဝ်ႈၼႆႉ မၼ်းတေပဵၼ်ႁူႉမူတ်းဢႃႈ။ ၸုမ်းလႂ်ႁဵတ်းၼႆၵေႃႈ ၵွပ်ႈပိူဝ်ႈၼၼ်လႄႈ လႅၵ်ႈလၢႆႈပၢႆးဝူၼ်ႉသူလႄႈ ၸူးဢွၼ်ႇတိုၵ်းႁတ်းႁၢၼ်ယူႇပႃႈတႂ်ႈၼၼ်ႉ။ ၵွပ်ႈဝႃႈ ဝၼ်းမိူဝ်ႈၼႆႉၼႆႉ ၼိုင်ႈႁဵတ်းၼိုင်ႈၼႃႇ ၼိုင်ႈႁဵတ်းၼိုင်ႈၵႂႃႇလိုၵ်ႉ ၼိုင်ႈႁဵတ်း ပိူၼ်ႈၼိုင်ႈႁဵတ်းထၢင်ႇလဵၵ်းႁဝ်း ပိူၼ်ႈၼိုင်ႈႁဵတ်းပေႉၵၼ်ႁဝ်း ပိူၼ်ႈၼိုင်ႈႁဵတ်းၶႂ်ႈယဵပ်ႇႁဝ်း ၶႂ်ႈတဵၵ်းႁဝ်းယူႇပႃႈတိၼ်ပိူၼ်ႈ။ ဝၼ်းမိူဝ်ႈၼႆႉ ႁဝ်းႁဵတ်းၵၢၼ်မိူၼ်ၼင်ႇႁဵတ်းၵၢၼ်ပိူၼ်ႈၵေႃႈ ႁဝ်းႁဵတ်းသိုၵ်းၼႆႉ မီးၽွၼ်းလီ တႃႇၸိူဝ်ႉၶိူဝ်းတႆး ပေႃးတိုၵ်ႉတေႁဵတ်းၼႆၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇႁဵတ်းဝႆႉၵေႃႈ ဢမ်ႇလႅၵ်ႈလၢႆႈဝၼ်းမိူဝ်ႈၼႆႉၵေႃႈ မိူင်းတႆးၵေႃႈ ယႃႇထၢမ်ဢႃႈ။ မၼ်းလႆႈပုၼ်ႈတႃႇၸိူဝ်ႉၶိူဝ်းတႆး ပဵၼ်ၸဝ်ႈၶွင်မိူင်းတႆး ယႃႇထၢမ်ဢႃႈ။ ၼႆႉ ဢိၼ်းၵေႃႈ တေပိူၼ်ႈလၢႆႈမူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင်ၵေႃႉႁၢၼ် ဢၼ်တိုၵ်ႉပႆသဵၼ်ႈတၢင်းၽိတ်း ၵူၼ်းဢွၼ်ႁူဝ် တိုၵ်ႉပႆၵႂႃႇတၢင်းၽိတ်းယူႇၼၼ်ႉ ပေႃးမႂ်းမီးပၢႆးဝူၼ်ႉ ပေႃးသူမီးပၢႆးဝူၼ်ႉ ဢွၵ်းဢေႃဝူၼ်ႉၵေႃႈ ဝူၼ်ႉၵႂၢင်ႈၵႂၢင်ႈ ဝူၼ်ႉလိုၵ်ႉလိုၵ်ႉ တႃႇဝၼ်းမိူဝ်းၼႃႈ ပေႃးဢမ်ႇၶႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇႁၢႆ ၵူၺ်းၼႃႇ။ မႂ်ႇသုင်ၶႃႈ။